ဢႃႈ ၸႂ်ႈၶႃႈ။ ၸႂ်ႈလၢႆးမႃး။ ႁူဝ်မီးဢႃႈ။ ႁူဝ်မီးလႃႈ။ မီးလၢႆလုင်း။ မီးလၢႆလုင်းၶႃႈ။ ၼႃႈ ၼႃႈ။ ဢူဝ်ႈ မီးၵေႃႉၼၼ်ႉ တေၵႂႃႇလႄႈၼႃႈ။ ဢူဝ်ႈ မီးလႃႈ။ မႃးၵႃႈမႄႈၼွင်ႉ ယႃႇပေၵႂႃႇ။ ၶီႈလွင်ႈႁႃႉ ၶီႈ။ မႃး မႃး မႃး။ ဢဝ်လွင်ႈႁႃႉ ၶီႈ မႃးတေၵဵဝ်ႇၼႃႈ။ ပႃးၵႃႈၶိင်းသူ။ ၵႂႃႇ မႃး ယႃႇၵုမ်ႇလႆႈပုၼ်ႈၼေႃႈ။ ဢဝ်ဝႆႉ ဢဝ်ဝႆႉ။ ဢဝ်ဝႆႉ။ ၵႂႃႇ ၵႂႃႇ။ သူ သူၼွၼ်းၵႃႈလႂ်၊ သူၼွၼ်းၵႃႈလႂ်။ မီး။ မႃး မီးၵေႃႉဢူႈမႄႈမႃးၼႃႈ။ ႁႃႉ။ ဢူႈမႄႈမႃး။ မီး။ မႃး ႁႅင်းမႃး ၸိၵ်းၶိူဝ်းၽႂ်။ ႁဝ်းၵေႃႈဢမ်ႇတွင်း ၶိူဝ်းႁဝ်းၵေႃႈဢမ်ႇတွင်း။ မၼ်းလႆႈ မၼ်းတေလႅၼ်ၼႃႇ။ ဢဝ်ဝႆႉလွၼ်ႉၼႃႇ ပေႃးမၢင်ၼႃႇ။ ဢဝ်မႃး။ ဢဝ် မတ်ႉဝႆႉ မတ်ႉဝႆႉ။ ႁိူၺ်း ၶဝ်ႈမႃး။ ၼႃႇ ႁိူၺ်း။ ယႃႇပေႁွင်ႉ ႁဝ်းတေၵႂႃႇၸူးၵူၺ်း ႁဝ်းတေၵႂႃႇၸူးၵူၺ်း။ မႃး မႃး မႃး။ ဢဝ်ဝႆႉ လွၼ်ႉၼၼ်ႉၼႃႇ။ ႁိူၺ်း ၼွင်ႉ ယႃႇပေၵုင်ႈၵႂႃႇလႃႈ။ သူသိုဝ်ႉၵႃႈလႂ်ယဝ်ႉ။ သူသိုဝ်ႉၵႃႈလႂ်ယဝ်ႉ။ မၼ်းၸႂ်ႈ။ သူတွင်ႇပႃးယဝ်ႉ။ ယႃႇၽုင်ႇၵႂႃႇၼွႆႉၼွင်ႉၼေႃႈ။ မႃး ႁဝ်းဢဝ်ဝႆႉမႄႈသူၼႃႇ၊ ႁဝ်းဢမ်ႇႁဵတ်းသင်သူၼႃႇ။ ႁိူၺ်း ႁိူၺ်း ပၼ်မႃးလႄႈ။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 23 လိူၼ်ထူၼ်ႈ 4 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇလိုဝ်းလင် ဢၼ်ဝၢၵ်ႇဝိူဝ်ႇဝႆႉယူႇ ၼိူဝ်သူဝ်ႇသျႄႇမီႇတီႇယႃႇ ၵဵဝ်ႇၶွင်ႈလူၺ်ႈလွင်ႈ တပ်ႉသိုၵ်း SSPP/SSA ပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁႆးၶႃႈၼေႃႈ။ ဢၼ်လိုဝ်းလင်ၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈ တပ်ႉသိုၵ်း SSPP ၵႂႃႇယူႇဝႆႉ ၼႂ်းထိူၼ်ႇၼႂ်းပႃႇ တၢင်းပိူၼ်ႈၵႂႃႇႁႆႈၵႂႃႇသူၼ်သေၵေႃႈ ၺွပ်းၸႅတ်ႈထၢမ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းၵႂႃႇႁဵတ်းႁႆႈႁဵတ်းသူၼ် ယဝ်ႉၵေႃႈ ဢဝ်လွင်ႈတၢင်းဝႃႈ ၵူၼ်းမိူင်း ၵႃႉယႃႈၶၢႆၽိၼ်ႇ ၵိၼ်ယႃႈၵိၼ်ၽိၼ်ႇ သေၵေႃႈ ဢဝ်တၢင်းၽိတ်း ယဝ်ႉၵေႃႈ ဢဝ်ၸိူၵ်ႈမတ်ႉၶေႃးၼၢင်းယိင်း။ လၢႆးႁဵတ်းသၢင်ႈၶွင် SSPP ပွၵ်ႈၵမ်းၼႆႉ လႆႈဝႃႈ ၶၢႆသီႇရိၼႃႈတႃၶွင် SSPP ၶဝ်တႄႉတႄႉဝႃႈ။ ၸိူင်ႉႁိုဝ်လႆႈဝႃႈ မၼ်းၶၢႆၼႃႈၶၢႆတႃၶွင် SSPP ၶဝ်လႃႇၼႆ ဢၼ်တီႈၶဝ်ၵႂႃႇၺွပ်းၸိူဝ်းၼၼ်ႉ ပဵၼ်ၼၢင်းယိင်းဢွၼ်ႇၵူၺ်း ဢမ်ႇပႃးၵူၼ်းၸၢႆး ဢမ်ႇပႃးၽူႈၸၢႆး ဢၼ်ၵေႃႉယႂ်ႇ။ ၵမ်းၼႆႉ ဢၼ်ၵႂႃႇၺွပ်းၼၼ်ႉၵေႃႈ ယႃႈၼၼ်ႉၵေႃႈ ဢမ်ႇၸႂ်ႈယႃႈၼၢင်းယိင်း ၸိူဝ်းဢၼ်ၶဝ်ၺွပ်းမတ်ႉၶေႃးၼၼ်ႉ သမ်ႉပဵၼ်ယႃႈတီႈၶဝ်သႂ်ႇဝႆႉၼႂ်းမိုဝ်းၶဝ်သေလႄႈ ယိပ်းဝႆႉတီႈႁူဝ်ၼိဝ်ႉပုၵ်းၶဝ် ယဝ်ႉၵေႃႈ ၸူၵ်းထူင်လူင်းၵႂႃႇ သွၵ်ႈၸွမ်းႁူဝ်ဢႅဝ် ထွတ်ႇသိူဝ်ႈ ထွတ်ႇသိၼ်ႈၼၢင်းယိင်း ဢမ်ႇသွၵ်ႈၺႃးယႃႈ။ ၵူၺ်းၵႃႈ ၽိူဝ်ႇမႃးၺႃးသႂ်ႇၼၢင်းယိင်းထႅင်ႈၵေႃႉၼႆ သမ်ႉဢဝ်ယႃႈသႂ်ႇဝႆႉၼႂ်းမိုဝ်းသေၵေႃႈ ၸူၵ်းလူင်းၵႂႃႇၼႂ်းထူင်ၼၼ်ႉယဝ်ႉၵေႃႈ ဢဝ်ယႃႈၼၼ်ႉ ၼႄဝႃႈပဵၼ်ၶွင်ၼၢင်းယိင်း ပီႈၼွင်ႉၸၢဝ်းလွႆတဢၢင်း ယဝ်ႉၵေႃႈ ၺွပ်းမတ်ႉၶေႃး မတ်ႉမိုဝ်း ႁဵတ်းၼၼ်သေၵေႃႈ ႁႂ်ႈၼၢင်းယိင်းၼၼ်ႉ ႁွင်ႉၽူဝ်မၼ်းဢွၵ်ႇမႃး ႁွင်ႉၵူၼ်းထဝ်ႈၶဝ်ဢွၵ်ႇမႃး ဢမ်ႇႁူႉဝႃႈ ၶဝ်ၸိူဝ်းၼၼ်ႉ ယူႇၼႂ်းထဵင်ၼႂ်းႁႆႈႁႃႉ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၼၢင်းယိင်းၵေႃႉၼၼ်ႉၵေႃႈ ၵူဝ်ၵူဝ်ႁေႁေ ႁွင်ႉႁွင်ႉႁႆႈႁႆႈ။ ၵမ်းၼႆႉ ၽိူဝ်ႇ SSPP ၶဝ် ၺွပ်းလႆႈယႃႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈယႃႈၶွင်ၵူၼ်းမိူင်း သမ်ႉပဵၼ်ယႃႈၶွင် SSPP ယဵတ်ႈသႂ်ႇၼႂ်းထူင်ၶွင်ၵူၼ်းမိူင်း ယဝ်ႉၵေႃႈ ဢဝ်တၢင်းၽိတ်းပူဝ်ႉသႂ်ႇၵူၼ်းမိူင်းသေ မတ်ႉၺွပ်းၼၢင်းယိင်းလူၺ်ႈ ဢမ်ႇႁူႉလူၺ်ႈလွင်ႈသင်။ ပဵၼ်ၼၢင်းယိင်းၵေႃႉၵႂႃႇႁႆႈၵႂႃႇသူၼ် ၵမ်းၼႆႉသမ်ႉ ၼၢင်းယိင်းၵေႃႉၼၼ်ႉၵေႃႈ တူၵ်းၸႂ်လႆႈတိုၼ်ႇသေ ဢၢင်ႈၵႂႃႇႁွင်ႉပီႈႁွင်ႉၼွင်ႉ ႁွင်ႉၵူၼ်းၼႂ်းႁိူၼ်းၶွင်မၼ်း ဢၼ်ယူႇဝႆႉၼႂ်းထဵင် ၼႂ်းသုမ်ႉ ၼႂ်းသွင်ႇၼၼ်ႉၼႆ။ ၵမ်းၼႆႉ ၶဝ်ဝႃႈ မၼ်းတေလႅၼ်ႈပၢႆႈယဝ်ႉ လူဝ်ႇၺွပ်းမႃး လူဝ်ႇၺွပ်းမႄႈမၼ်းမႃး မႄႈမၼ်းပဵၼ်ၽႂ် ပေႃႈမၼ်းပဵၼ်ၽႂ် ပေႃးၼၼ်ၵေႃႈ ၺွပ်းလုၵ်ႈမၼ်းဝႆႉလႄႈ။ ဢၼ်ၼႆႉပဵၼ်ဢၵျၢင်ႉတၢင်းယၢမ်ႈၶွင်သိုၵ်း SSPP ဢၼ်ႁဵတ်းမႃးယူႇပၢၼ်သိုပ်ႇပၢၼ်ၶႃႈ။ ဢမ်ႇလႆႈပေႃႈဢဝ်မႄႈ ဢမ်ႇလႆႈမႄႈဢဝ်ပီႈဢဝ်ၼွင်ႉ ဢဝ်လုၵ်ႈဢဝ်လၢၼ်ၸိူဝ်းၼႆႉ မၼ်းပဵၼ်တၢင်းႁဵတ်းသၢင်ႈၶွင်တပ်ႉသိုၵ်း SSPP မၢင်သုၼ်ႇၶႃႈၼႃႇ ဢမ်ႇၸႂ်ႈၵူၼ်းၵူႈၵေႃႉၼင်ႇၵဝ်ႇ။ ၼႂ်း SSPP ၵူၼ်းလီၵေႃႈတေမီး ၵူၺ်းၵႃႈၵူၼ်းႁၢႆႉၵူၼ်းမိူၵ်ႈၵေႃႈၼမ်ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ဢၼ် SSPP ႁဵတ်းယူႇၼႆႉ မၼ်းလႆႈပိုၼ်ၽႄမႃး သူႇသၢႆတႃၵူၼ်းဝၢၼ်ႈၵူၼ်းမိူင်း လႆႈထူပ်းလႆႈႁၼ်။ ဢၼ်ပဵၼ်ပီႈၼွင်ႉၸၢဝ်းလွႆတဢၢင်းၶဝ်ၵေႃႈ ဢမ်ႇပေႃးၸႂ်တႄႉတႄႉဝႃႈဝႃႈသေလႄႈ ဢွၼ်ၵၼ်တႅမ်ႈတၢင်ႇ ဢွၼ်ၵၼ်သိုပ်ႇသူင်ႇသိုပ်ႇသႄး ပေႃးဝၢၵ်ႇဝိူဝ်ႇၵႂႃႇသဵင်ႈၼႂ်းသူဝ်ႇသျႄႇမီႇတီႇယႃႇၶႃႈၼေႃႈ ဝၼ်းမိူဝ်ႈၼႆႉ။ လွင်ႈၼႆႉၼႆႉ ၶႃႈယုမ်ႇယမ်ဝႃႈ ဢမ်ႇပူၼ်ႉထႅင်ႈလၢႆဝၼ်း SSPP ၶဝ်ၵေႃႈတေမႃးၵႄႈၶၢဝ်ႇယူႇ။ လွင်ႈတၢင်းဢၼ် SSPP ၶဝ်ႁႃတၢင်းၽိတ်းပူဝ်ႉသႂ်ႇၵူၼ်းမိူင်းဝႃႈ ၵဵဝ်ႇၶွင်ႈၵေႃႉၼၼ်ႉဢိူဝ်ႈ ၵဵဝ်ႇၶွင်ႈၸုမ်းၼႆႉဢိူဝ်ႈ ၵဵဝ်ႇၶွင်ႈယႃႈဢိူဝ်ႈ ၵဵဝ်ႇၶွင်ႈဢၼ်ၼၼ်ႉဢၼ်ၼႆႉၼႆႉ ၶဝ်ႁဵတ်းမႃးပၢၼ်သိုပ်ႇပၢၼ်ၶႃႈ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းမီးသၢၵ်ႈသေႇလၵ်းထၢၼ်မၼ်း ယွၼ်ႉပိူဝ်ႈသင်လႃႇၼႆ ၶဝ်ယိုတ်းမိုဝ်းထိုဝ်ပိူၼ်ႈမူတ်းၶႃႈ။ ၶဝ်ယိုတ်းပႅတ်ႈ ပေႃးဝႃႈၶဝ်ႁဵတ်းႁၢႆႉပိူၼ်ႈယဝ်ႉၼႆ ၶဝ်ယိုတ်းမိုဝ်းထိုဝ် ဢမ်ႇပၼ်ၵပ်းသိုပ်ႇပီႈၵပ်းသိုပ်ႇၼွင်ႉ။ ဢၼ်ၼႆႉ လွၵ်းလၢႆးႁဵတ်းသၢင်ႈၶွင်ၸူၼ် SSPP ဝၢၼ်ႈႁၢမ်းမၢင်ၵေႃႉၼႃႇ ဢမ်ႇၸႂ်ႈၵူႈၵေႃႉၼင်ႇၵဝ်ႇ မၢင်ၵေႃႉ။ ၼႂ်း SSPP ၼႆႉ ၵူၼ်းလီၵေႃႈတေမီးတင်းၼမ်ယူႇ ၵူၺ်းၵႃႈ ၵူၼ်းႁၢႆႉၵူၼ်းမိူၵ်ႈၵေႃႈ မီးၼမ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈမႃးလႆႈႁၼ်ၸိူင်ႉၼႆၼႆႉၼႆ မၼ်းၶၢႆသီႇရိၼႃႈတႃ ၸၢဝ်းၶိူဝ်းတႆး လႄႈ တပ်ႉသိုၵ်းတႆးႁဝ်းၶႃႈတႄႉတႄႉ။ ပိၵ်ႉပိၵ်ႉသဵင်ၽဵင်းလူးလူး။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၶႂ်ႈမႃး လဵပ်ႈႁဵၼ်းထတ်းသၢင် လၢႆးႁဵတ်းသၢင်ႈၶွင် SSPP ၼၼ်ႉၼႆ ဢၼ်ပိူၼ်ႈဢမ်ႇႁူႉၸွမ်းၼႆႉ မီးတင်းၼမ်ၶႃႈ။ ဢၼ်ႁဝ်းၶႃႈႁူႉသေလႄႈ မီးလၵ်းထၢၼ်သၢၵ်ႈသေႇမၼ်းၵေႃႈ မီးတင်းၼမ်။ ယွၼ်ႉပိူဝ်ႈဝႃႈ ပေႃးတေၶဝ်ႈဝၢၼ်ႈဢွၵ်ႇဝၢၼ်ႈ တေၶဝ်ႈဝဵင်းဢွၵ်ႇဝဵင်းၼႆႉ ပေႃးၵႂႃႇၺႃးၵိၵ်ႉၺႃးလၢၼ်ၶဝ်ၼႆႉ ၶဝ်တေၸႅတ်ႈထၢမ်။ ၵမ်းၼႆႉ ပေႃးႁဝ်းမီးပီႈမီးၼွင်ႉ ဢၼ်ယူႇဝႆႉတၢင်းမိူင်းထႆးၸိူဝ်းၼၼ်ႉၼႆႉ ပေႃးဝႃႈၶဝ်ၸႅတ်ႈႁၼ်ဝႃႈ ၶဝ်မီးၵူၼ်းသေၵေႃႉၵေႃႉ ၼႂ်းမိုဝ်းထိုဝ်ၼၼ်ႉ လႆႈၵပ်းသိုပ်ႇတိတ်းတေႃႇ တေႃႇတင်းၵူၼ်းမိူင်းထႆးၼႆႉ ၶဝ်ၵေႃႈတေႁႃ ဢပျၢတ်ႈတၢင်းၽိတ်း။ ဝႃႈၵမ်ႈၼမ် ၵူၼ်းမိူင်းတႆးႁဝ်းၶႃႈၵေႃႈ တႃႇတေဢုပ်ႇၽူင်း တေႃႇလုၵ်ႈလၢၼ်ပီႈၼွင်ႉ ၵူၼ်းတၢင်းမိူင်းထႆးၵေႃႈ ယၢပ်ႇၶႃႈ။ ပိူၼ်ႈတင်းၵူၼ်းမိူင်းၶႄႇတႄႉ ၶဝ်ဢမ်ႇပေႃးဝႃႈႁိုဝ်တႄႉတႄႉ ယွၼ်ႉပိူဝ်ႈဝႃႈ ၶဝ်ႁဵတ်းၵၢၼ်ပၼ် တူဝ်တႅၼ်းလူင်မိူင်းၶႄႇ။ လွင်ႈဝႃႈၵူၼ်းတႆးၵႂႃႇယူႇၼႂ်းမိူင်းၶႄႇၸိူဝ်းၼၼ်ႉ တၢင်းမိူင်းၶႄႇၼႆႉ ပိူၼ်ႈၵေႃႈဢမ်ႇပေႃးႁတ်းလၢတ်ႈၵၢၼ်ဝၢၼ်ႈၵၢၼ်မိူင်းၶႃႈ။ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ လဵၼ်ႈၾဵတ်ႉပုၵ်ႉၵေႃႈ ၶဝ်ဢမ်ႇပေႃးပၼ်လဵၼ်ႈတႄႉတႄႉ တေလႆႈလၵ်ႉလဵၼ်ႈဢဝ်။ ပေႃးဝႃႈၶဝ်ႁူႉၼႆ ၶဝ်တေၽႅတ်ႉမွတ်ႇပႅတ်ႈၵမ်းလဵဝ် တၢင်းမိူင်းၶႄႇၼႆႉၶႃႈၼႃႇ။ ၵမ်ႈၼမ်ၼႆႉ တၢင်းမိူင်းၶႄႇၼႆႉ ၶဝ်တေလဵၼ်ႈတူဝ်ယိင်း မၢင်ၵေႃႉၵေႃႈ တိၵ်ႉတွၵ်ႉၶႃႈၼေႃႈ။ ဢၼ်ၵပ်းသိုပ်ႇၵပ်းသၢၼ်ၵေႃႈ ၵမ်ႈၼမ်ၵေႃႈ တေပဵၼ်ဝီႇၶျႅတ်ႉ။ ဢတၢၼ်ႇမႃးၸႃႇယႃႇပူႇၼႆၶႃႈ ပီႈၼွင်ႉၶဝ်ဝႃႈ။ ၶႃႈသႂ်ႇသဵင်တိူၵ်ႈဢဝ်ၶႃႈၼႆႉၼႃႇ၊ သဵင်မၼ်းၼႆႉ တိူၵ်ႈဢဝ်ၶႃႈ ပီႈၼွင်ႉၶဝ်ၶႃႈ။ ပေႃးပဵၼ်ၵူၼ်းမိူင်းထႆးၼႆႉတႄႉ ၵဵဝ်ႇၶွင်ႈၵေႃႈယဝ်ႉ ဢမ်ႇၵဵဝ်ႇၶွင်ႈၵေႃႈယဝ်ႉ လၢတ်ႈၵၢၼ်မိူင်းၵေႃႈယဝ်ႉ ဢမ်ႇလၢတ်ႈၵၢၼ်မိူင်းၵေႃႈယဝ်ႉ ၶဝ်တိုၼ်းသႄႉသွမ်းတႃႇသေႇ တင်းၵူၼ်းမိူင်းထႆးၼႆႉၶႃႈ။ ယွၼ်ႉပိူဝ်ႈသင်ၼႆ ၵူၼ်းဢၼ်မီးပိုၼ်ႉတီႈလၢတ်ႈၵႂၢမ်းၵေႃႈ ၵမ်ႈၼမ်ၼႆႉ မၼ်းပဵၼ်တၢင်းမိူင်းထႆးၼႆႉ။ ပေႃးပဵၼ်တၢင်းမိူင်းတႆးတႄႉ ႁူႉၵေႃႈမိူၼ်ႁူႉ ႁၼ်ၵေႃႈမိူၼ်ႁၼ် ႁူႉယူႇၵေႃႈ ႁဵတ်းၵႅမ်ႇႁူႉ မၼ်းတေလႆႈပဵၼ်ၸိူင်ႉၼၼ်။ မိူၼ်ၸိူင်ႉၼင်ႇ ဢၢႆႈတႆးဢွၼ်ႇလၢတ်ႈယူႇၵူႈဝၼ်းၼႃႇ ပီႈၼွင်ႉၶဝ်ၵေႃႈတေႁၼ်ယူႇၶႃႈၼႃႇ။ ဢၢႆႈတႆးဢွၼ်ႇၼႆႉ မၼ်းမိူဝ်းယူႇတၢင်းၼႂ်းၼႆႉ မၼ်းႁူႉဢမ်ႇၸႂ်ႈၶႃႈ၊ မၼ်းႁူႉၵူႈမဵဝ်းၶႃႈ လွင်ႈပၼ်ႁႃ SSPP ႁဵတ်းပဵၼ်ယူႇၵူႈဝၼ်းၼႆႉ။ ၵူၺ်းၵႃႈ တႃႇတွၵ်ႇတွင်ႉတွၵ်ႇသႆႈမၼ်း လႆႈၵိၼ်ၵႂႃႇဝၼ်းဝၼ်းၼၼ်ႉလႄႈ မၼ်းၵေႃႈတိုၼ်းတေႁဵတ်းၼႃႇ၊ ႁဝ်းၶႃႈၵေႃႈတိုၼ်းပွင်ႇၸႂ်ယူႇ။ မိူၼ်ၸိူင်ႉၼင်ႇ ပေႃးဝႃႈ တႆးဢွၼ်ႇဢမ်ႇလၢတ်ႈၸိူင်ႉၼၼ်ၼႆၵေႃႈ တႆးဢွၼ်ႇမၼ်းၵေႃႈတေယုမ်ႇလႆႈဢႃႉၼႃႇ၊ မၼ်းၵေႃႈတေယုမ်ႇလႆႈဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉမၼ်းပဵၼ် ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေဢွၼ်ၵၼ်ၸင်းတႆးဢွၼ်ႇၵေႃႈတေမီးယူႇၼႃႇ။ ၵူၺ်းၵႃႈ ဢမ်ႇထုၵ်ႇလီလႆႈၸင်းတႆးဢွၼ်ႇ။ ယွၼ်ႉပိူဝ်ႈသင်လႃႇၼႆ တႆးဢွၼ်ႇၼႆႉ မၼ်းလိူၵ်ႈသဵၼ်ႈတၢင်းဢၼ်ၼၼ်ႉၼႆႉ မၼ်းဢမ်ႇထၢင်ႇဢမ်ႇထိူမ်သေလႄႈ ၵိူဝ်းထၢင်ႇမၼ်းတေမိူၼ်ၼင်ႇၸႂ်မၼ်းၼႃႇ။ ၵူၺ်းၵႃႈ ပေႃးဝႃႈမၼ်းၵႂႃႇယူႇၼႆ မၼ်းႁူႉလွင်ႈပဵၼ်တႄႉၵူႈမဵဝ်းဢႃႉ ၼႂ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈတေဢမ်ႇပၼ်မၼ်း ဢွၵ်ႇမႃးငၢႆႈငၢႆႈၼႃႇ။ ၵမ်းၼႆႉ ပုၼ်ႈၽွၼ်းတႆးဢွၼ်ႇမီးၼၼ်ႉ မၼ်းတွၼ်ႈတႃႇတေတွပ်ႇ တူဝ်ႈတင်းၵူၼ်းမိူင်းထႆးၼေႃႈ။ ဢမ်ႇဝႃႈၵေႃႉလႂ်ၵေႃႈယဝ်ႉၼႃႇ လွင်ႈၸိူဝ်းၼႆႉ တႆးဢွၼ်ႇၵေႃႈ မၼ်းတေလၢတ်ႈ။ ၵူၺ်းၵႃႈ လွင်ႈတႄႉမၼ်းၼၼ်ႉ ၼႂ်းတႆးဢွၼ်ႇၼႆႉ မၼ်းၸႂ်ႈမၼ်းႁူႉၶႃႈၼႃႇ မၼ်းႁူႉယူႇဝႃႈ SSPP ႁဵတ်းသင်လၢႆလၢႆ ၼႂ်းပိုၼ်ႉတီႈ။ SSPP ၼႆႉ ၸႂ်ႉၵူၼ်းဝၢၼ်ႈၵူၼ်းမိူင်း ၽုၵ်ႇယၢပ်ႇလမ်ၼႃႇ ဝၢၼ်ႈၼွၵ်ႈၼႃးပၢင်ၼႆႉ တင်းမိူင်းၵိုင် တင်းၵေးသီး တင်းမိူင်းၼွင် တင်းမိူင်းသူႈ ႁူမ်ႈပႃးတင်းလၢႆးၶႃႈၸိူဝ်းၼႆႉ ၸႂ်ႉၵူၼ်းမိူင်းၽုၵ်ႇယႃႈ ယဝ်ႉၵေႃႈ ၵဵပ်းၶွၼ်ႇမၼ်းၶႃႈၼႃႇ ၵဵပ်းၶွၼ်ႇယႃႈလမ်။ ယႃႈလမ်ၼႆႉ ပေႃးဝႃႈ သူၼ်ဢမ်ႇပေႃးယႂ်ႇၵေႃႈ တေလႆႈပၼ်ၶဝ်ယူႇ မွၵ်ႈ ယႃႈလမ် မွၵ်ႈ 2 ၵႅပ်ႈ 3 ၵႅပ်ႈ ၼေႃႈ။ ပေႃး 2 ၵႅပ်ႈ 3 ၵႅပ်ႈၵေႃႈ တေတူၵ်းငိုၼ်းမၢၼ်ႈယူႇ မွၵ်ႈ 4-5 6 မိုၼ်ႇ မွၵ်ႈၵႃႈၼၼ်ႉၵေႃႈ မၼ်းၵေႃႈ တေဢမ်ႇပေႃးၼမ်ၵႃႈႁိုဝ်ၶႃႈၼေႃႈ။ တေလႆႈသၢင်ႈၶွၼ်ႇ ၵူၺ်းၵႃႈ ၵူၼ်းႁဵတ်းသူၼ်ယႃႈၼႆႉ မၼ်းၼမ်ၼႆၵေႃႈ မၼ်းၵေႃႈပဵၼ်ငိုၼ်းၼမ်ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးၶဝ်လႆႈငိုၼ်းမႃးယဝ်ႉၼႆ ၵူၼ်းၽူႈမီးၸၼ်ႉၼႂ်း SSPP ဢၼ်ပဵၼ်လုၵ်ႈလၢၼ်ၸဝ်ႈသိုၵ်းၸိူဝ်းၼၼ်ႉ သမ်ႉပႃးၽၵ်းၵွင်ႈပွတ်းဢၼ်ၼႆႉ ႁႃလႄႇၸွမ်း KTV တၢင်းဝၢၼ်ႈႁႆး ၸိူဝ်းၼႆႉ မၢင်ၵေႃႉၵေႃႈ မိူဝ်းလႄႇပွတ်းၼမ်ႉၸၢင် ပၢင်လူင် ၸိူဝ်းၼႆႉၶႃႈၼႃႇ။ ၶဝ်ၵေႃႈပႃးၵွင်ႈပွတ်းဢၼ်ၼႆႉ ၼဵပ်းဢႅဝ် ၵႃႈလဵၼ်းၵႃႈလၢႆးၼႂ်း KTV ၶႃႈၼေႃႈ။ ထွတ်ႇသိူဝ်ႈထွတ်ႇသၢႆ ႁွင်ႉၽဵင်းၵႂၢမ်း ဢဝ်ၵျေႃႇဢဝ်မူၼ်ႈၼႃႇ။ ငိုၼ်းၼႆႉ ၶဝ်တီႈလႂ်မႃးလႃႇၼႆ ၶဝ်ဢဝ်တီႈၵူၼ်းမိူင်းမႃးၶႃႈၼႃႇ။ ၶဝ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ႁဵတ်းပၢႆးမၢၵ်ႈမီးသင်ၼႃႇ၊ လိူဝ်သေဝႃႈ ၵႃႉမႆႉၶၢႆတွၵ်ႇ ၶၢႆယႃႈၶၢႆၽိၼ်ႇ လိူဝ်သေႁဵတ်းၸိူင်ႉၼၼ်ၼႃႇ ၶဝ်ၵေႃႈဢမ်ႇလႆႈပၢႆးမၢၵ်ႈမီးတီႈလႂ်မႃးတႄႉတႄႉၶႃႈ။ ၵူၺ်းၵႃႈ ဢၼ်ၶဝ်မိပ်ႇငႅၼ်းၵူၼ်းမိူင်း ႁႂ်ႈၵဵပ်းၶွၼ်ႇတႄႉ မၼ်းၵေႃႈလႆႈဝႃႈႁႅင်းတႄႉတႄႉ၊ ဢမ်ႇဝႃႈၶွၼ်ႇဝူဝ်း ၶွၼ်ႇၵႂၢႆး ၶွၼ်ႇႁႆႈ ၶွၼ်ႇၼႃး ၶွၼ်ႇထူဝ်ႇ ၶွၼ်ႇၵႃး သႂ်ႇမူတ်းၶႃႈၼႃႇ။ ဢၼ်ၼႆႉ ပဵၼ်လွၵ်းလၢႆးႁႃငိုၼ်းၶွင် SSPP ၶဝ်။ တီႈၵူၼ်းမိူင်းဢွၼ်ၵၼ်ပၢႆႈၼၼ်ႉ မၼ်းဢမ်ႇၸႂ်ႈပၢႆႈမၢၼ်ႈၶႃႈၼႃႇ၊ မၼ်းပၢႆႈ SSPP ၶႃႈၼႃႇ။ ၵူၼ်းမိူင်းဢွၼ်ၵၼ်ပၢႆႈဝၢၼ်ႈပေႃးႁၢမ်းၼၼ်ႉ မၼ်းဢမ်ႇၸႂ်ႈဝႃႈပၢႆႈမၢၼ်ႈၼႃႇ။ မၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းႁဵတ်းသင်ဢႃႈ၊ ၵူၼ်းမိူင်းၼႆႉ မၼ်းဢမ်ႇပေႃးႁဵတ်းသင်ၼႃႇ။ ၵူၼ်းမိူင်း ပေႃးဝႃႈၵူၼ်းမိူင်းဢမ်ႇတေႃႇသူႈတေႃႇတၢၼ်ႈတေႃႇမၼ်း ဢမ်ႇတေႃႇဢမ်ႇထဵင်တေႃႇမၼ်း မၼ်းၵေႃႈဢမ်ႇပေႃးႁဵတ်းသင်ဢႃႈ။ မၢၼ်ႈၼႆႉ ႁႅင်းဢူၼ်ႈဢွၼ်ႇၼႃႇယဝ်ႉၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းပၢႆႈၼႆႉ ပၢႆႈ SSPP လႄႈ ဝႃႉ UWSA ဢၼ်ယူႇၸွမ်းၵၼ်တင်း SSPP ၼၼ်ႉၶႃႈၼႃႇ၊ ပၢႆႈၶဝ်သွင်ၸုမ်းၼၼ်ႉၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၼႆႉ ပီႈၼွင်ႉၶဝ်ဝႃႈ ပေႃးဢမ်ႇႁူႉၸွမ်းလွင်ႈပိူၼ်ႈၵေႃႈ ယႃႇလၢတ်ႈလွင်ႈပိူၼ်ႈလႄႈ။ ႁူႉဢမ်ႇႁူႉၼၼ်ႉတႄႉ ပေႃးမီးဢွၵ်းဢေႃၼႃႇ ပေႃးမီးတႃတူၺ်း ပေႃးမီးႁူထွမ်ႇၼႃႇ မၼ်းတေႁၼ်ဢေႃႈၼႃႇ။ ဢၼ်ၼၼ်ႉ ပေႃးႁဝ်းဢမ်ႇႁူႉ ႁဝ်းၵေႃႈဢမ်ႇလၢတ်ႈၼႃႇ၊ ပေႃးႁဝ်းဢမ်ႇႁူႉ ႁဝ်းၵေႃႈဢမ်ႇလၢတ်ႈ။ လွင်ႈၸႂ်ၼႆႉ ႁဝ်းတႃႇတေ ႁဝ်းၶႃႈတေဢမ်ႇလၢတ်ႈဢွၵ်ႇၼႃႇ။ ႁဝ်းၶႃႈပဵၼ်ၵူၼ်းၸၢႆးမီးၶေႃးႁွႆၼႃႇ၊ ႁဝ်းဢမ်ႇမေႃပႅတ်ႉမေႃလႅၼ်ပိူၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇဢၼ်တီႈၶဝ်ႁဵတ်းယူႇၼႆႉၼႆ ပီႈၼွင်ႉတဢၢင်းၶဝ်ၵေႃႈ လႆႈထူပ်းတင်းၼမ်တင်းလၢႆ။ ၽၢႆႇတၢင်းပီႈၼွင်ႉတဢၢင်း TNLA ၶဝ် ၽၢႆႇၵူၼ်းမိူင်းၶဝ်ၶႃႈဝႃႈၼေႃႈ၊ ၽၢႆႇၵူၼ်းမိူင်းၸဝ်ႈ ၽၢႆႇၵူၼ်းမိူင်းတႆးၶဝ် ပဵၼ်ၸဝ်ႈၶိူဝ်းလွႆတဢၢင်းၸိူဝ်းၼႆႉၼႆႉ ၶဝ်ၵေႃႈဢွၼ်ၵၼ် ၶဝ်ဢွၼ်ၵၼ်လၢတ်ႈၸိူင်ႉႁိုဝ်လႃႇၼႆ SSPP ၼႆႉ ပေႉၵိၼ်တႆးသေဢမ်ႇၵႃးၼႆႉ ပၢႆပေႉၵိၼ်ၸၢဝ်းၶိူဝ်းပလွင်ႁဝ်းၶႃႈ မီးတင်းၼမ်ၼႆ ၶဝ်ဝႃႈၶႃႈၼႃႇ။ ၸိူဝ်းၼႆႉ မၼ်းပဵၼ်လွင်ႈတႄႉမၼ်းၶႃႈၼႃႇ၊ မၼ်းပဵၼ်လွင်ႈတႄႉမၼ်း၊ မၼ်းဢမ်ႇၸႂ်ႈဝႃႈလႃႈလီႈဝႃႈ၊ မၼ်းဢမ်ႇၸႂ်ႈဝႃႈလႃႈလီႈဝူၼ်ႉဢဝ်၊ မၼ်းဢမ်ႇၸႂ်ႈဝႃႈမၢပ်ႇဝႃႈၽၢမ်းပဵၼ်ၼႃႇ။ ၵူၼ်းၸိူဝ်းၼႆႉ ဢၼ်ဢမ်ႇႁပ်ႉႁူႉလွင်ႈတႄႉသေလႄႈ ပၼ်ႁႅင်းလွင်ႈမိူင်းလိူၵ်ႈၸိူဝ်းၼႆႉၵေႃႈ မၼ်းတိုၵ်ႉမီးၼမ်ယူႇ ၼႂ်းတႆးႁဝ်းၶႃႈၼႆႉၶႃႈၼႃႇ။ ပၼ်ႁႅင်းလွင်ႈႁဵတ်းသၢင်ႈၸိူဝ်းၼႆႉၶႃႈၼႃႇ။ တႄႉတႄႉမၼ်းတႄႉ ၸုမ်းလႂ်သေဢမ်ႇဝႃႈ ပေႃးႁဵတ်းသၢင်ႈလွၵ်းလၢႆး မၢပ်ႇမႆၵူၼ်းမိူင်း တဵၵ်းတဵင်ၵူၼ်းမိူင်း ယွၼ်းၶဝ်ႈယွၼ်းၶွၼ်ႇ ယွၼ်းၵူႈၸိူဝ်ႉၵူႈလွင်ႈ လူၺ်ႈသမ်ႉၶႂ်ႈၵိၼ်ၵျေႃႇလေႃႇၵွၵ်းၼႃႇ ဢမ်ႇတူၺ်းတီႈၵႂႃႇတီႈမႃးၼႃႇ ဢမ်ႇတူၺ်းလွင်ႈပဵၼ်တႄႉ ၼႂ်းဝၢၼ်ႈၼႂ်းမိူင်း ဢၼ်ဝၢၼ်ႈႁၢမ်း သူၼ်ႁၢမ်း ႁႆႈၼႃး ႁႆႈၼႃးႁၢမ်းၸိူဝ်းၼႆႉ မၼ်းပဵၼ် SSPP ႁဵတ်းပဵၼ်လၢႆလၢႆၶႃႈၼႃႇ။ မိူင်းတႆးပွတ်းႁွင်ႇ တေႃႇပေႃးထိုင်မိူင်းတႆးပွတ်းၸၢၼ်းၼႆႉ ပဵၼ် SSPP ႁဵတ်းပဵၼ်မူတ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၸိူင်ႉၼၼ်ၼႆႉ ပေႃးႁဝ်းၶႃႈမႃး လဵပ်ႈႁဵၼ်းထတ်းသၢင်တူၺ်းၼႆႉ တႆးႁဝ်းၼႆႉ ၽိူဝ်ႇလိူမ်ႈမီးတီႈပိုင်ႈယဝ်ႉၼႆ သမ်ႉၶိုၼ်းမီးတပ်ႉသိုၵ်းတႆး ဢၼ်မိူၵ်ႈလိူင်ႇဢွင်ႇ ႁႃၵိၼ်တႃႇၵျေႃႇလေႃႇၵွၵ်းၼေႃႈ။ ၵမ်းၼၼ်ႉ ပေႃးဝႃႈ ၶဝ်လႆႈငိုၼ်းမႃးယဝ်ႉၼႆ ၵႂႃႇႁႃၵိၼ်ၵျေႃႇၼႂ်း KTV ၼႃႇ ၵႂႃႇႁႃလဵင်ႉၼၢင်းယိင်းၼႃႇ ၼၢင်းယိင်းႁၢင်ႈလီႁၢင်ႈလဝ်းၸိူဝ်းၼႆႉ မၢင်ၵေႃႉၵေႃႈ ပေႃးလႆႈပိုၼ်ၽၢဝ်ႇဝႃႈ ၽႂ်ၶႂ်ႈႁဵတ်းၵၢၼ်ၼၢင်းယိင်းၼႂ်းဝၢၼ်ႈႁႆးၼႆႉ မီးၼမ်ၼႃႇ။ ၵမ်းၼႆႉ ၽႂ်ၶႂ်ႈႁဵတ်းပေႃႈၵႆႇၼႂ်းဝၢၼ်ႈႁႆးၼႆႉၵေႃႈ ၼမ်ၼႃႇၼႆ မိူၼ်ၸိူင်ႉၼၢင်းယိင်းမၢင်ၵေႃႉ ဢွၵ်ႇမႃးပိုၼ်ၽၢဝ်ႇႁႃလုၵ်ႈၶႃႉ ႁႃၵူၼ်းၼေႃႈ ႁႃၵူၼ်းႁဵတ်းၵၢၼ် ၼႂ်း KTV တၢင်းဝၢၼ်ႈႁႆးၸိူဝ်းၼႆႉၵေႃႈ မီးၼမ်ဝႆႉၼႃႇ။ တီႈၶဝ်ၵႂႃႇႁႃ ၵမ်ႈၼမ်ၼႆႉ ဢၼ်သိုၵ်းဝၢၼ်ႈႁႆးၶဝ်ၵႂႃႇႁႃၵျေႃႇႁႃသိူဝ်ႈၸိူဝ်းၼႆႉၼႆႉ ပွတ်းတၢင်းပၢင်သၢင်းႁေ ပွတ်းတၢင်းၼမ်ႉၸၢင်ႁေ ယဝ်ႉၵေႃႈ ပွတ်းတၢင်းဝၢၼ်ႈႁႆးႁေ ၸိူဝ်းၼႆႉၶႃႈ ၶဝ်မႃးၵျေႃႇမႃးသိူဝ်းလွင်ႈ KTV ၼႆႉ ငိုၼ်းၼႆႉ ၶဝ်ႁႃငၢႆႈၼႃႇ။ ၵူၺ်းၵႃႈ ၶဝ်ဢမ်ႇႁူႉဝႃႈ ၵူၼ်းမိူင်းၼႆႉ ယၢပ်ႇၽိုတ်ႇၵႃႈႁိုဝ်ၼႃႇ။ ပေႃးႁဝ်းမႃးတူၺ်းၼႆ ငိုၼ်းၶဝ်ၼႆႉ ၵွင်ႈယႂ်ႇၵွင်ႈလူင်ဢႃႈ တိုၵ်ႉယႂ်ႇတိုၵ်ႉလူင်ဢႃႈၼႃႇ။ ငိုၼ်းၶဝ်ၼႆႉ မၢင်ၵေႃႉၼႆႉ မၼ်းၵဵပ်းမႃး ၸူႉမႃး ႁွမ်မႃးၼေႃႈ။ ဢၼ်ၵႃႉၶၢႆ ဢမ်ႇၸႂ်ႈဝႃႈ ဢမ်ႇမီးၵေႃႈ ၶဝ်ၵေႃႈမီး။ ဢၼ်ၵႃႉၶၢႆၼႆႉ ၵမ်ႈၼမ်ၵေႃႈ ပဵၼ်မႆႉ ယဝ်ႉၵေႃႈ ၶုတ်းႁႄႈၶုတ်းၽွႆႈၵေႃႈ မၢင်သုၼ်ႇ ဢၼ်ၸွမ်းဝႃႉႁဵတ်းၵၢၼ်ၵေႃႈမီးယူႇ။ ယဝ်ႉၵေႃႈ ၶုတ်းသႅင် ၶုတ်းၶမ်း ၶၢႆယႃႈၼႃႇ ဢၼ်ၼၼ်ႉ ၸိူဝ်းၼႆႉၵေႃႈ ၶဝ်ၵေႃႈႁဵတ်းၼမ်တႄႉတႄႉယူႇ။ ဢၼ်ၸိူဝ်းၼႆႉ မၼ်းၸႂ်ႈဝႃႈ SSPP ၵူႈၵေႃႉႁဵတ်းၵေႃႈ မၢင်ၵေႃႉၵေႃႈ ဢမ်ႇႁၼ်လီၵေႃႈ တေမီးယူႇၵူၺ်း ၵူၼ်းၼႂ်း SSPP ၶဝ်ၼေႃႈ။ ၵူၺ်းၵႃႈ ၵူၼ်းဢၼ်လႄႇႁဵတ်းၶုၼ်ၼႆႉ တဵၵ်းတဵင်ၵူၼ်းၼၼ်ႉ ၵူၼ်းမိူင်း ပေႃးၶႃႈမႃးတူၺ်း ပေႃးပီႈၼွင်ႉၶဝ်လႆႈတူၺ်းလႆႈႁၼ်ၼႆ ၶလိပ်ႉဝီႇတီႇဢူဝ်ႇ ဢၼ်ၶဝ်ႁဵတ်းၼၼ်ႉ မၼ်းပဵၼ်ဢၼ်မီးသၢၵ်ႈသေႇမၼ်းၵူၺ်း။ ဢၼ်မီးသၢၵ်ႈသေႇၼႆႉ မီးတင်းၼမ်ၶႃႈ။ ဢၼ်ၶဝ်ၺွပ်းၵႂႃႇလႄႈ ဢဝ်ယႃႈပၼ်ၵူၼ်းမိူင်းၼႆၵေႃႈ ၸႂ်ႉပိူၼ်ႈႁပ်ႉ၊ ပေႃးဝႃႈ သူဢမ်ႇႁပ်ႉၵေႃႈ သူတူၺ်းလႃႈ ၵေႃႉဢၼ်ယူႇၼိူဝ်တူၼ်ႈမႆႉၼႃႇ ၶဝ်လႆႈဢဝ်ၸိူၵ်ႈၼႆႉမတ်ႉၵူၼ်းၼႆႉၵေႃႈ ၽႅၼ်ဝႆႉ ယဝ်ႉၵေႃႈ ႁႂ်ႈၸီႉ ပေႃးဝႃႈမႂ်းဢမ်ႇႁပ်ႉၼႆ မႂ်းတေပဵၼ်ၸိူင်ႉၼႆဢႃႈ၊ သူတေပဵၼ်ၸိူင်ႉၼႆဢႃႈ ၼႃႇ ၵႃႈလႆႈႁပ်ႉၶႃႈၼႃႇ။ ပေႃးႁပ်ႉၵေႃႈ ႁႃလွၵ်းလၢႆး ႁႃတၢင်းၽိတ်းၼႃႇ တွၼ်ႈတႃႇတေၺွပ်းဢဝ်ႁဵတ်းသိုၵ်း ၸိူဝ်းၼႆႉၵေႃႈ မီးၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၸိူဝ်းၼႆႉၼႆႉ မၼ်းထုၵ်ႇလီလႆႈပဵၼ်ၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းလူဝ်ႇလႆႈႁၵ်ႉသႃတူၺ်းထိုင် ၵႅတ်ႇၶႄပၼ်ၵူၼ်းမိူင်းၶႃႈ။ ဢမ်ႇၸႂ်ႈဝႃႈ ဢဝ်ၼႃႈဢဝ်တႃ ၵမ်းဝႃႈ ပွႆႇၵူၼ်းပႃးယူႇလီ ႁဝ်းၵႂႃႇၸွႆႈၵူၼ်းမိူင်းတီႈၼၼ်ႈဢေႃႈ၊ ပွႆႇၵူၼ်း ႁဝ်းၵႂႃႇၸွႆႈၵူၼ်း ႁဵတ်းႁႆႈႁဵတ်းၼႃး တီႈၼၼ်ႈတီႈၼႆႈ မွၵ်ႈဢဝ်ၼႃႈဢဝ်တႃ မွၵ်ႈၵႃႈၼၼ်ႉၵေႃႈလႆႈၶႃႈ။ ယုမ်ႇယမ်ဝႃႈ ၵူၼ်းမိူင်းတႆးႁဝ်း ၵူၼ်းမိူင်းတႆးႁဝ်း လူဝ်ႇမွၵ်ႈၵႃႈၼၼ်ႉၵူၺ်းၼႃႇ။ ဢၼ်ၵူၼ်းမိူင်းတႆးႁဝ်းလူဝ်ႇၼႆႉ လွင်ႈႁူမ်ႇလူမ်ႈၼႃႇ၊ လွင်ႈသိုဝ်ႈယူဝ်းတေႃႇၼိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇ၊ တူၺ်းထိုင်ၼိူဝ်ၵူၼ်းမိူင်းၸဝ်ႈၵဝ်ႇ၊ တူၺ်းထိုင်တိုၵ်းႁႆႈလွၵ်းၼႃး ၵူၼ်းမိူင်းတႆး တူၺ်းထိုင်ပၼ် ဢမ်ႇၸႂ်ႈဝႃႈ ႁႂ်ႈၵႂႃႇၸွႆႈတိုၵ်းႁႆႈလွၵ်းၼႃးၵေႃႈ ဢမ်ႇၸႂ်ႈဝႃႈ ၵႂႃႇၸွႆႈၼႂ်းတိုၵ်းႁႆႈလွၵ်းၼႃး၊ ႁႂ်ႈၸွႆႈၵူၼ်းမိူင်း ယႃႇပေႁႂ်ႈလႆႈပိုၼ်ႉပွႆႇၽႃႈပႅတ်ႈၼႃႇ တိုၵ်းႁႆႈလွၵ်းၼႃးႁဝ်း ႁႂ်ႈႁတ်းယူႇႁတ်းသဝ်း ႁႂ်ႈမီးလွင်ႈႁူမ်ႇလူမ်ႈ မွၵ်ႈၵႃႈၼၼ်ႉၵေႃႈ ၵူၼ်းမိူင်းႁဝ်းပေႃးၸႂ်ၼႆယဝ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ လွင်ႈႁူမ်ႇလူမ်ႈၼၼ်ႉ မီးဢဝ်ၵႅင်ႉၶေႃးသဵၼ်ႇတိူဝ်ႇမႃးဝႆႉႁူမ်ႇလူမ်ႈပၼ်ၵႅင်ႉၶေႃးသဵၼ်ႇတိူဝ်ႇ ႁူမ်ႇလူမ်ႈပၼ်ၸဝ်ႈပၢႆးမၢၵ်ႈမီးၶႄႇ ႁူမ်ႇလူမ်ႈပၼ်ၵူၼ်းၶႂၢၵ်ႈၼႃႈလိၼ်ၼႃႈတီႈၼႃႇ။ ၵူၺ်းၵႃႈ သမ်ႉမႃးတဵၵ်းတဵင်ၼိူဝ်ၵူၼ်းမိူင်းႁဝ်းၼႃႇ။ မိူၼ်ၸိူင်ႉၼင်ႇ ဢၼ်ပီႈၼွင်ႉၶဝ်လႆႈႁၼ်ၼႂ်းၶလိပ်ႉဝီႇတီႇဢူဝ်ႇ ဢၼ်ၼၼ်ႉၼႃႇၼႆႉ ႁဝ်းမႃးတူၺ်းၼႆႉ လုၵ်ႈဢွၼ်ႇၼႆႉ ၼၢင်းယိင်းဢွၼ်ႇၵေႃႉၼႆႉၼႆႉ မၼ်းဢမ်ႇၸႂ်ႈဝႃႈ ႁူႉလွင်ႈၵဵဝ်ႇၶွင်ႈၵၢၼ်ဝၢၼ်ႈၵၢၼ်မိူင်းသင်ၼႃႇ။ ႁႂ်ႈပေႃးဝႃႈပဵၼ်ၸဝ်ႈၵႃႉယႃႈလၢႆးယႂ်ႇၶွင်မၼ်းၵေႃႈ ၸဝ်ႈသထေးလူင်ၵေႃႈ မၼ်းၵေႃႈဢမ်ႇပဵၼ်ၼႃႇ။ ၵူၼ်းၼႆႉ ႁဝ်းမႃးတူၺ်းလုၵ်ႈဢွၼ်ႇၸိူဝ်းၼၼ်ႉၼႃႇ ပဵၼ်ၵူၼ်းၵႂႃႇႁႃၶႄႁႃၽိုၼ်းဢွၼ်ႇမႃးၶၢႆ တႃႇလဵင်ႉတွင်ႉၸဝ်ႈၵဝ်ႇဝႆႉၼႃႇ။ ၵမ်းၼႆႉဝႃႈ ၺွပ်းလုၵ်ႈမၼ်းဝႆႉဢႃႈ ႁွင်ႉပေႃႈမၼ်းမႃး ႁွင်ႉၽူဝ်မၼ်းမႃး ႁွင်ႉမႄႈမၼ်းမႃး ဢၼ်ၼၼ်ႉၼႆႉ မၼ်းပဵၼ်ဢၵျၢင်ႉတၢင်းယၢမ်ႈၶွင်သိုၵ်း SSPP ၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ လႆႈဝႃႈ ၶၢႆၼႃႈၶၢႆတႃႁဝ်းၵေႃႈဝႃႈလႆႈၶႃႈၼေႃႈ၊ ၶၢႆၼႃႈၶၢႆတႃႁဝ်းၵေႃႈဝႃႈလႆႈ။ ၵမ်းၼႆႉၵေႃႈလႆႈ ၶႃႈတေယွၼ်းတွပ်ႇပၼ် ဢၼ်တီႈဝႃႈ ဢၼ်ၸဝ်ႈမႂ်းႁဵတ်းမႃးၼၼ်ႉ သမ်ႉႁဵတ်းသင်ပၼ်ၵူၼ်းမိူင်းလႃႇ။ ဢၼ်ၼၼ်ႉတႄႉ တေၶႂ်ႈဝႃႈတၢင်းၽႂ် မၢႆထိုင်ၶႃႈ မူႇၶႃႈၼႃႇ၊ ပေႃးမၢႆထိုင်ၶႃႈ ၶႃႈတေတွပ်ႇပၼ်ဝႃႈ ဢၼ်ႁဵတ်းပၼ်ၵူၼ်းမိူင်းတႄႉ ၶႃႈဢမ်ႇပႆႇလႆႈႁဵတ်းသင်ၼႃႇ၊ ယွၼ်ႉပိူဝ်ႈၶႃႈဢမ်ႇၸႂ်ႈၵူၼ်းႁဵတ်းၵၢၼ်မိူင်း ဢမ်ႇၸႂ်ႈတူဝ်တႅၼ်းၸၢဝ်းၶိူဝ်းတႆးတင်းသဵင်ႈၼႃႇ။ ၵူၺ်းၵႃႈ ဢၼ်ၸွႆႈလိူဝ်တပ်ႉသိုၵ်းတႄႉ ၶႃႈၸွႆႈမႃးလၢႆပွၵ်ႈဢႃႈၼႃႇ။ ဢၼ်တိုၵ်ႉၸွႆႈယူႇၵေႃႈ တိုၵ်ႉမီးယူႇ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ ၵူၺ်းၵႃႈ ၶႃႈဢမ်ႇၸႂ်ႈၵူၼ်းၸုမ်းလႂ်ၸုမ်းၼိုင်ႈၼႃႇ၊ ၶႃႈမီးၼမ်ႉၸႂ်ၶႃႈၸွႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇဝႃႈ ၵမ်းၼႆႉ ၶႃႈယုမ်ႇယမ်ဝႃႈ ၵူၼ်းၵေႃႉထၢမ်မႃးၼၼ်ႉၵေႃႈ မၼ်းၵေႃႈတေဢမ်ႇယၢမ်ႈၸွႆႈသင်ၼႃႇ။ ၸင်ႇဝႃႈၸွႆႈၵေႃႈ မွၵ်ႈဝႅတ်ႇၵွင်ႈ ႁႃပေႉၵိၼ်ၵူၼ်းမိူင်းဢႃႈ သင်ဝႃႈပဵၼ်သိုၵ်းၵေႃႈၼႃႇ မၼ်းတေဢမ်ႇမီးတၢင်းႁူႉသင်ၵႃႈႁိုဝ်ၼင်ႇၵဝ်ႇၼႃႇ။ ၵူၺ်းၵႃႈၼၼ်ႉတႄႉ ႁဝ်းၶႃႈၶႂ်ႈတွပ်ႇပၼ်ၶိုၼ်း မွၵ်ႈၵႃႈၼၼ်ႉၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းဝၢၼ်ႈႁၢမ်းၼႆႉ ၸွင်ႇမၼ်းၸႂ်ႈတႄႉၼႆ မိူဝ်းလႄႇတူၺ်းၶႃႈ တီႈဝဵင်းမိူင်းၵိုင်ၼႃႇ။ ဝၢၼ်ႈႁၢမ်းၼႆႉ ၸွင်ႇမၼ်းၸႂ်ႈတႄႉၶႃႈ ဢၼ်ဝႃႈၼၼ်ႉ မိူဝ်းလႄႇတူၺ်းၶႃႈ တီႈဝဵင်းမိူင်းသူႈၼႃႇ။ ယဝ်ႉၵေႃႈ မိူဝ်းလႄႇတူၺ်းၶႃႈ တီႈဝဵင်းမိူင်းၼွင်ၼႃႇ။ ယဝ်ႉၵေႃႈ ဝဵင်းလၢႆးၶႃႈၼႃႇ ၸွမ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ ၸိူဝ်းၼႆႉ တင်းသီႇပေႃႉ ၵျွၵ်ႉမႄး ၸိူဝ်းပုၼ်ႉၵေႃႈ မီးတင်းၼမ်ဢႃႈၼႃႇ။ ၸိူဝ်းၼၼ်ႉတႄႉ ပေႃးတေလၢတ်ႈၵေႃႈ မၼ်းတေယၢဝ်းၼေႃႈ မၼ်းတေဢမ်ႇသဵင်ႈသုတ်းလႆႈ မၼ်းၼမ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ ၶႂ်ႈႁႂ်ႈၶဝ်ႁပ်ႉႁူႉသေလႄႈ ဝူၼ်ႉမႄးၸႂ်မူၸႂ်မႃၶဝ်ၵႂႃႇၵဝ်ႇၼႃႇ ႁႂ်ႈၶဝ်မီးၸႂ်ၵူၼ်းၵႂႃႇ။ ပေႃးဝႃႈၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆ ၽႂ်မေႃႁၵ်ႉၶိူဝ်းၵေႃႈ ၵူၼ်းၶိူဝ်းၼၼ်ႉၶိုၼ်ႈယႂ်ႇဢႃႈ၊ ၽႂ်မေႃၵႅတ်ႇၶႄၸိူဝ်ႉၶိူဝ်းၵေႃႈ ၵူၼ်းၶိူဝ်းၼၼ်ႉၵေႃႈ မီးလွင်ႈႁူမ်ႇလူမ်ႈၵတ်းယဵၼ်ဢႃႈ။ ဝၼ်းမိူဝ်ႈၼႆႉၼႆႉ လၢႆးႁဵတ်းသၢင်ႈၸိူဝ်းၼၼ်ႉၼႆႉ ၵႂႃႇႁႆႈၵႂႃႇသူၼ်ၼႆႉ သမ်ႉဝႃႈ ယႃႇပေၵႂႃႇၼွၼ်းႁႆႈ ယႃႇပေၵႂႃႇၼွၼ်းၼႃး ယႃႇပႃးၶဝ်ႈၼမ်ၼႃႇ။ ပိူဝ်ႈဢဝ်ၶဝ်ႈသၢၼ်မိူဝ်ႈၵူႈပွၵ်ႈတႄႉ ႁဝ်းၶႃႈယူႇတၢင်းလၢႆးၶႃႈၼႆႉ ၶဝ်ႈသၢၼ်ၼႆႉ ဢဝ်ထူင်မၼ်းၵႂႃႇ ပဵၼ်လင်သွင်လင် ပိူၵ်ႇဝႆႉၼိူဝ်ထဵင်ႁႆႈထဵင်ၼႃး လူဝ်ႇမိူဝ်ႈလႂ်ၵေႃႈ ၵိၼ်မိူဝ်ႈၼၼ်ႉ။ ပေႃးၶဝ်ႈသဵင်ႈမႃးမိူဝ်ႈလႂ်ၵေႃႈ ၶဝ်ႈဝၢၼ်ႈမိူဝ်ႈၼၼ်ႉ ၶိုၼ်းမႃးဢဝ်ၵႂႃႇ ပိူၼ်ႈၼၼ်ႉၸိူင်ႉၼႆ။ မိူဝ်ႈလဵဝ်ၼႆႉ ယႃႇပၼ်ပႃးၶဝ်ႈၼႆႉ ပူၼ်ႉလိူဝ် 3 ပေႇ 4 ပေႇၼႃႇ ပိူဝ်ႈၵႂႃႇၼွၼ်းႁႆႈၼွၼ်းသူၼ်ၼႆႉ ယႃႇႁႂ်ႈပႃးၶဝ်ႈၼမ်ၼႃႇ ၵူဝ်ၵႂႃႇလဵင်ႉၸုမ်းၼၼ်ႉ ၵူဝ်ၵႂႃႇလဵင်ႉၸုမ်းၼႆႉၼႃႇ။ တႄႉတႄႉမၼ်း ပေႃးပိူၼ်ႈလဵင်ႉၶဝ် သမ်ႉဝႃႈၵိၼ်ဝၢၼ်ႈၼႃႇ ပေႃးၵႂႃႇလဵင်ႉတၢင်ႇၸုမ်း သမ်ႉဝႃႈဢမ်ႇလႆႈ။ ဢၼ်ၼႆႉၼႆႉ မၼ်းပဵၼ်လွၵ်းလၢႆးမိူၵ်ႈမႆႈၼိူဝ်ၸိူဝ်ႉၶိူဝ်းႁဝ်းၵူၺ်း။ ပေႃးဝႃႈပဵၼ်မၢၼ်ႈၼႆ လႆႈႁူမ်ႇလူမ်ႈပၼ်တင်းႁွင်ႇတင်းၸၢၼ်းၼႃႇ ႁူမ်ႇလူမ်ႈပၼ်တင်းႁွင်ႇတင်းၸၢၼ်း ပေႃးပဵၼ်မၢၼ်ႈၼႆၼႃႇ။ ပေႃးပဵၼ်ၸိူဝ်ႉၶိူဝ်းႁဝ်းၼႆ ႁမ်ႉ တင်ႈၵိၵ်ႉၸွမ်းၽင်ႇတႃႈၽင်ႇတၢင်း ၸႅတ်ႈတႂ်ႈၸႅတ်ႈၼိူဝ် ပေႃးလူဝ်ႇၵႂႃႇတီႈၶဝ်ၵေႃႈ ၶီႇလူတ်ႉၶိူင်ႈၵေႃႈ ပေႃးလူဝ်ႇလူင်းပႆဢႃႈၼႃႇ လူတ်ႉၶိူင်ႈလႆႈလူင်းထူဝ်း ၼႃႇ။ ပေႃးၶီႇၵႃးၵေႃႈ ပေႃးၶီႇတၢင်းလင်ၵေႃႈ လႆႈလူင်းပႆထႅင်ႈဝႆႉ ၵူၼ်းႁေႃၵႃးၵူၺ်း။ ပေႃးတၢၼ်ႇၶဝ်ပဵၼ်ၸဝ်ႈႁေႃၶမ်းၶႃႈၼႃႇ ၼႃႇ လၢႆးၶဝ်ႁဵတ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၸိူင်ႉၼႆၼႆႉ ႁဝ်းၶႃႈဢမ်ႇၶႂ်ႈႁၼ်ၼႃႇ။ ၸိုဝ်ႈမၼ်းဝႃႈ တပ်ႉသိုၵ်းတႆးယူႇ လၢတ်ႈၵေႃႈလၢတ်ႈၵႂၢမ်းတႆးယူႇ ပႅပ်ႈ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  တႅမ်ႈၵေႃႈတႅမ်ႈလိၵ်ႈတႆးယူႇ လိူင်ၶဵဝ်လႅင်တႆးၵေႃႈ သမ်ႉပူၵ်းယူႇ။ လၢႆးႁဵတ်းသၢင်ႈၼႆႉ သမ်ႉၼႃႇလိူဝ်ၸူၼ်ၼႃႇ ၼႃႇ လွၵ်းလၢႆးႁဵတ်းသၢင်ႈၶွင် SSPP ၶဝ်ၼႆႉၼႃႇ။ ဢၼ်ၼႆႉ ႁဝ်းၶႂ်ႈၶဝ်လႅၵ်ႈလၢႆႈၶဝ်ၼႃႇ။ ပေႃးၶဝ်လႅၵ်ႈလၢႆႈၵေႃႈ မၼ်းၵေႃႈပဵၼ်ဢဵၼ်ႁႅင်းႁဝ်း၊ ပေႃးၶဝ်ဢမ်ႇလႅၵ်ႈလၢႆႈၼႆ ၶဝ်ၼႆႉ ၼႃႇလိူဝ်ၽူႈၶဵၼ်ႁဝ်းထႅင်ႈၵၼ်ၶႃႈ။ ၽူႈၶဵၼ်ႁဝ်းၼႆႉ ၶဝ်ဢမ်ႇႁူႉတၢင်းၼႂ်းႁဝ်းၶႃႈၼႃႇ။ ၼၼ်ႉၼႆႉ ၶဝ်ပဵၼ်တႆးၼႆႉ ၶဝ်ႁူႉတၢင်းၼွၵ်ႈတၢင်းၼႂ်းၵၼ်မူတ်းဢႃႈ။ တပ်ႉႁူမ်ႈမိူင်းထႆး ဢမ်ႇမိၼ်လႆႈၼႃႇ၊ မိၼ်လႆႈ ဢမ်ႇမိၼ်လႆႈတႄႉ ဢမ်ႇႁူႉ၊ တူၺ်းၼႃႈမႂ်းတႄႉ ပရူဝ်ႇၾၢႆႇမိုဝ်းထိုဝ်မႂ်းၵေႃႈ ယင်းဢမ်ႇႁတ်းသႂ်ႇၼႃႇ။ ႁဝ်းလႆႈၵႂႃႇပွင်ႇၵူႈတီႈ ၼႂ်းမိူင်းထႆးၼႃႇ၊ ၼႂ်းမိူင်းတႆးၵေႃႈ ၸွတ်ႇၵူႈဝဵင်းဢႃႈၼႃႇ။ မိူင်းၶႄႇၵေႃႈ ယူႇမႃးယဝ်ႉၼႃႇ၊ တီႈၵေႃႈ တၢင်းၵႂႃႇတၢင်းပႆၵေႃႈ ႁွတ်ႈၵႆလိူဝ်မႂ်းယူႇၵူၺ်းၼႃႇ။ ဢၼ်ၼႆႉ ၼႃႈတႃမႂ်း ယင်းဢမ်ႇႁတ်းၼႄဢႃႈ။ ၼႂ်းမိုဝ်းထိုဝ်မႂ်း မႂ်းယင်းႁတ်းပွၵ်ႉ မႂ်းယင်းဢမ်ႇႁတ်းပိုတ်ႇၼႃႇ၊ ပွၵ်ႉပရူဝ်ႇၾၢႆႇမႂ်းထႅင်ႈၼႆ။ ၼႆႉလႃႈ တူၺ်းလႃႈ တၢင်းၶီႈယၢၼ်ႈသူ တၢင်းၸၼ်ႉတႅမ်ႇသူၼႃႇ တၢင်းၶီႈၵူဝ်သူၼႃႇ။ ဢၼ်သူပေႉၵိၼ်ၼႆႉ ပေႉၵိၼ်ၵူၼ်းမိူင်း မီးၵွင်ႈမီးၵၢင်ႇႁေ ယိပ်းၵွင်ႈပွတ်းဢၼ်ၼႆႉ ၵွင်ႈပွတ်းၼဵပ်းဢႅဝ်ၼႆႉ ႁႃပေႉၵိၼ်ၵူၼ်းၼၼ်ႉၵူၼ်းမိူင်း ၸိူၵ်ႈၽႅတ်ႈဢၼ်မတ်ႉၸွမ်းၸွမ်းဢႅဝ် မတ်ႉၵူၼ်းၼၼ်ႉၵူၼ်းမိူင်းဢၼ်ၼႆႉၵေႃႈၼႃႇ ဢၼ်သူမေႃႁဵတ်းဢၼ်ၼႆႉၼႃႇ။ မိူင်းတႆးၼႆႉ ႁၢမ်ႈႁူႉၵႃႈႁိုဝ်ၼႃႇ။ ၽူႈၶဵၼ်ၼႆႉ မၢင်ဝၢၼ်ႈမၢင်ဝၢၼ်ႈၼႆႉ ပိူၼ်ႈဢမ်ႇပၼ်ႁဝ်းၸႂ်ႉလိၵ်ႈတႆးဢႃႈၼႃႇ။ မၢင်ဝၢၼ်ႈမၢင်ဝၢၼ်ႈၼႆႉ လွင်ႈယူႇလွင်ႈသၢင်ႈလွင်ႈသဝ်းၼႆႉ ၵူၼ်းမိူင်းႁဝ်းၶႃႈၼႆႉ ပၢႆႈၽေႃႈၽေႃႈၽေႈၽေႈၼႃႇ၊ ပၢႆႈဢွၵ်ႇၵမ်းဝၢၼ်ႈသွင်ဝၢၼ်ႈ ပၢႆႈဢွၵ်ႇၵမ်းႁိူၼ်းသွင်ႁိူၼ်း ပၢႆႈဢွၵ်ႇၵမ်းၵေႃႉသွင်ၵေႃႉ ပၢႆႈဢွၵ်ႇပၢႆႈႁႂ်ႈၼၼ်ႉတႄႉၼႃႇ။ ယွၼ်ႉပိူဝ်ႈသင်ၼႆ ပေႃးသူၶႂ်ႈႁူႉၼႆ ၵမ်းတူၺ်းၵုင်ႇၵေႃႉသူၼႃႇ။ ပိူၼ်ႈလႆႈ ပိူၼ်ႈႁဵတ်းၼင်ႇႁိုဝ် ၸိူဝ်ႉၶိူဝ်းပိူၼ်ႈတေၵိုၼ်းၼႃႇ၊ ငိုၼ်းပိူၼ်ႈတေၶွၼ်ႈ ၵူၼ်းပိူၼ်ႈတေၼမ် ဝၢၼ်ႈမိူင်းပိူၼ်ႈတေႁိူင်းၼႃႇ၊ ၵူၼ်းမိူင်းပိူၼ်ႈတေလႆႈယူႇၵတ်းယဵၼ်ၼႆ ပိူၼ်ႈၶတ်းၸႂ်ႁဵတ်းၸိူင်ႉၼၼ်ၶႃႈၼႃႇ။ မႂ်းၵေႃႈ ၵႄႈမိူင်းထႆးၵူၺ်းၼႆဝႃႈ ဢၢႆႈတိုဝ်ႉဢၢႆႈတၼ်ၼႆဝႃႈ ၵဝ်ၵႄႈဢမ်ႇၵႄႈလႆႈ ၵဝ်ဝႆႉသေၵွၼ်ႇၼႃႇၼႃႇ။ ၵူႈဝၼ်းၼႆႉ ၵဝ်ဢမ်ႇၵႂႃႇယွၼ်းၵိၼ်ၶဝ်ႈၽႂ်ၼႃႇ။ ယဝ်ႉၵေႃႈ ဢမ်ႇၵႂႃႇတင်ႈၵဵတ်ႉတင်ႈလၢၼ်ႇႁေၵေႃႈ ပႂ်ႉၸႅတ်ႈၵူၼ်းဝၢၼ်ႈၵူၼ်းသူၼ် ၵႂႃႇႁႆႈၵႂႃႇၼႃး ၸိူင်ႉမႂ်းၼႃႇ ၸိူင်ႉၵူၼ်းပၼ်သူပၼ်ႁႅင်းၼၼ်ႉၵေႃႈ ထၢင်ႇလႆႈတူဝ်မႂ်းၵေႃႈ သိုၵ်းၵေႃႈ မႂ်းဢမ်ႇႁတ်းႁဵတ်းၵၼ်ၼႃႇ ၵဝ်တူၺ်းမႂ်းၼၼ်ႉၼႃႇ။ ဢၼ်မႂ်းမႃးတႅမ်ႈမႃးၼႆႉၵေႃႈၼႃႇ သိုၵ်းၵေႃႈ မႂ်းဢမ်ႇႁတ်းႁဵတ်းၼႃႇ။ သင်ဝႃႈမႂ်းႁဵတ်းၵေႃႈ မႂ်းပဵၼ်ၵူၼ်းပႂ်ႉယၢမ်းၵူၺ်းၼႃႇ ၸၼ်ႉမႂ်းၼႆႉ။ ၵမ်းၼႆႉ လိူဝ်ၼၼ်ႉၵႃႈၼႆႉ ႁဝ်းၼႆႉ ႁဝ်းဢမ်ႇႁဵတ်းသိုၵ်း ႁဝ်းဢမ်ႇႁဵတ်းၵၢၼ်မိူင်း ၵူၺ်းၵႃႈ ႁဝ်းဢမ်ႇၶိုၼ်းတိုၵ်းၶိုၼ်းလိူတ်ႈၼိူဝ်ႉႁဝ်း ၸိူဝ်ႉၶိူဝ်းႁဝ်း ၵူၼ်းမိူင်းႁဝ်းၼႃႇ။ ဝၢၼ်ႈႁဝ်း ဝၢၼ်ႈၵေႃႈဢမ်ႇလႆႈႁၢမ်းယွၼ်ႉပိူဝ်ႈႁဝ်း၊ မိူင်းၵေႃႈဢမ်ႇလႆႈႁၢမ်းယွၼ်ႉပိူဝ်ႈႁဝ်း၊ ၽူႈၶဵၼ်ၵေႃႈဢမ်ႇၼမ်ယွၼ်ႉပိူဝ်ႈႁဝ်း၊ ၶိူဝ်းတႆးၵေႃႈဢမ်ႇမွႆးယွၼ်ႉပိူဝ်ႈႁဝ်း။ ၸိူင်ႉၵေႃႈ လီလိူဝ်သူၸိူဝ်းဢၼ် ပေႉၵိၼ်ၸိူဝ်ႉၶိူဝ်းတူဝ်ၵဝ်ႇတႄႉတႄႉၼႃႇ။ ပီႈၼွင်ႉၶဝ်လႄႈဝႃႈ ဟုတ်တယ်၊ တောင်ပိုင်းမှာ ရှမ်းလူမျိုးကို ဖမ်းထားတယ်၊ ရက်စက်တယ်၊ မင်းကလေးတွေ ကလေးတွေၼႆႉ ဢၼ်ၼႆႉ လွင်ႈတႄႉၶႃႈၼႃႇ။ SSPP ၼႆႉ TNLA တိုက်ပွဲဖြစ်တာ သေချာပြီၼႆၶႃႈ။ မၢင်ၶႃႈလႃႈၼႃႇ။ ၽႂ်ပေႉၵေႃႈ ဢၼ်ၼၼ်ႉတႄႉ ၶႂ်ႈႁူႉလွင်ႈ SSPP မိူဝ်ႈယူႇၵုၼ်ပွၼ်သၼဵၼ်းလႄႈၼႆၶႃႈဝႃႈ။ ယွၼ်ႉမႂ်းပႆႇၵိၼ်ငိုၼ်းၸဝ်ႈယွတ်ႈသိုၵ်းႁဝ်းၵူၺ်းၼႆဝႃႈ။ တူၺ်းၼႃႈတႃမႂ်းၵေႃႈ မိူၼ်လႅပ်ႈပႆႇၵိၼ်ငိုၼ်းသိုၵ်းၵေႃႈဝႃႈ ၵေႃႈတူၺ်းမႂ်းၼၼ်ႉၼႃႇ။ ႁဝ်းၼႆႉ သိုၵ်းတႆးၵေႃႉတႃႇတေယွၼ်းၵိၼ်သိုၵ်းၼႆႉ ႁဝ်းဢမ်ႇႁဵတ်းၼႃႇ။ ယွၼ်ႉပိူဝ်ႈသင် သိုၵ်းၼႆႉ ႁဝ်းပေႃးလူဝ်ႇၸွႆႈၶဝ်ဢႃႈၼႃႇ။ ႁဝ်းဢမ်ႇမီးဝၼ်းဝႃႈ တေၵႂႃႇယွၼ်းငိုၼ်းၵိၼ်ငိုၼ်းသိုၵ်းၶႃႈၼႃႇ။ ငိုၼ်းသိုၵ်းၵေႃႈ ႁဝ်းဢမ်ႇဢဝ်ၵိၼ်၊ ငိုၼ်းၵူၼ်းမိူင်းၵေႃႈ ႁဝ်းဢမ်ႇဢဝ်၊ တိူၼ်ႇၶိူဝ်းၽႃႇမႆႉ ႁဝ်းဢမ်ႇယႃႉၼႃႇ၊ ၼမ်ႉလိၼ်ႁိၼ်ၽႃ ႁဝ်းဢမ်ႇႁဵတ်းႁၢႆႉၼႃႇ၊ ၵူၼ်းမိူင်းၵေႃႈ ႁဝ်းဢမ်ႇလႆႈပၢႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလႆႈ ႁဝ်းယုမ်ႇယမ်ဝႃႈ ႁဝ်းၼႆႉ တိုၼ်းပဵၼ်ၵူၼ်းလီႁူဝ်ပၢၵ်ႇတဵမ်ယူႇယဝ်ႉဢႃႈၼႃႇ။ မႅၼ်ႈၶႃႈ ပီႈၸွမ် ယွၼ်ႉ SSPP လႄႈ ၸင်ႇလႆႈပၢႆႈမႃးမိူင်းထႆးၶႃႈ ဢေႃႈ ၼႆၼႆၶႃႈဝႃႈ။ မၼ်းပဵၼ်လွင်ႈတႄႉၶႃႈၼႃႇ။ ဢၼ်ပိူၼ်ႈ ယႃႇပေဝႃႈပၢႆႈလုၵ်ႈဢွၼ်ႇၵူၺ်းလႃႈၼႃႇ၊ ယႃႇပေဝႃႈပၢႆႈၵူၼ်းၼုမ်ႇၵူၺ်းလႃႈ။ လုၵ်ႈဢွၼ်ႇၼႆႉ လႆႈပၢႆႈၸွမ်းပေႃႈၸွမ်းမႄႈမၼ်းၼႃႇ၊ ၵမ်းၼႆႉ ၵူၼ်းထဝ်ႈလႆႈပၢႆႈၸွမ်းလုၵ်ႈၸွမ်းလၢၼ်မၼ်းထႅင်ႈဢႃႈၼႃႇ၊ တေႁဵတ်းႁိုဝ်ထႅင်ႈဢႃႈၼႃႇ။ ပေႃးႁဵတ်းလႆႈဝႃႈ ႁဵတ်းသိုၵ်းဢိူဝ်ႈ တႃႇၸိူဝ်ႉၶိူဝ်းဢိူဝ်ႈ တႃႇဝၢၼ်ႈမိူင်းဢိူဝ်ႈၼႃႇ၊ ပေႃးဢမ်ႇမၢၵ်ႇတႃ သမ်ႉပေႃးဢမ်ႇမိုၼ်းႁူမိုၼ်းတႃတူၺ်းၼႃႇ၊ ႁူသမ်ႉပေႃးဢမ်ႇထွမ်ႇ ဢွၵ်းဢေႃသမ်ႉပေႃးဢမ်ႇဝူၼ်ႉၼႃႇ။ ပေႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်း မိူဝ်ႈလႂ်ၵေႃႈ လွင်ႈၽွမ်ႉႁူမ်ႈၵေႃႈ ဢမ်ႇပႃးသေပွၵ်ႈၼႃႇ။ ၶႆႈဢဝ်ပိုၼ်းၵဝ်ႇပိုၼ်းမွၼ်ႇ ၸဵမ်မိူဝ်ႈလၢႆပၢၵ်ႇပီ 10 ပီပူၼ်ႉမႃးပုၼ်ႉၼႃႇ။ ပေႃးဝႃႈလၢတ်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ ၵၢၼ်ၸိူဝ်ႉၵၢၼ်ၶိူဝ်း တေႁဵတ်းႁိုဝ် တေၶတ်းၸႂ်ၵႂႃႇၸိူင်ႉႁိုဝ် မၼ်းၸိုဝ်ႈဝႃႈ ၵိၼ်ယႃႈမႃႉ။ ပေႃးတပ်ႉသိုၵ်းဢမ်ႇယူႇလႆႈ ၵူၼ်းမိူင်းဢမ်ႇယူႇလႆႈ၊ ပေႃးၵူၼ်းမိူင်းဢမ်ႇယူႇလႆႈ တပ်ႉသိုၵ်းၵေႃႈဢမ်ႇယူႇလႆႈ၊ သိုၵ်းၼႆႉၵႂႃႇလဵင်ႉၵူၼ်းမိူင်း ၵူႈတီႈၵေႃႈဢမ်ႇပဵၼ်လႆႈၼႃႇ။ မၼ်းၸိုဝ်ႈလၢႆးၵိၼ်ယႃႈမႃႉ မိူၼ်ၸိူင်ႉၽူင်းႁၢၼ်ၼႆႉ လၢတ်ႈၵႂၢမ်းၵေႃႈၼႃႇ။ ၼႆႉၵေႃႈ ၽၢၵ်ႇထိုင်ၽူင်းႁၢၼ်ဢိတ်းဢွၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ၵၢၼ်ယိပ်းၵွင်ႈၼၼ်ႉ ဢမ်ႇၸႂ်ႈႁႂ်ႈမၼ်းၸိုဝ်ႈၸႂ်ႈ ဢမ်ႇၸႂ်ႈႁႂ်ႈသတၢႆႇမၼ်းပိတ်ႉၼႃႇ၊ ဢမ်ႇၸႂ်ႈႁႂ်ႈမၼ်းထႄႉမဵဝ်းလဵဝ်ၵူၺ်းၼႃႇ။ ၵၢၼ်ယိပ်းၵွင်ႈၼၼ်ႉ လူဝ်ႇပၼ်ၸိူဝ်ႉၶိူဝ်းႁဝ်းလႆႈယူႇၵတ်းယဵၼ်ၼႃႇ၊ လူဝ်ႇႁႂ်ႈၸိူဝ်ႉၶိူဝ်းႁဝ်းႁတ်း သၢင်ႈသဝ်း ၼႂ်းၽႅၼ်ႇလိၼ်ႁဝ်း ၵူၼ်းႁဝ်း ၼင်ႇႁိုဝ်တေၽႄႈတိူၼ်းမႃး မၼ်းလူဝ်ႇမီးပၼ်လွင်ႈႁူမ်ႇလူမ်ႈၶႃႈၼႃႇ။ ဢမ်ႇၸႂ်ႈဝႃႈ ၵႂႃႇၸွမ်းႁႆႈၸွမ်းသူၼ်ၵေႃႈ ၵႂႃႇၸွမ်းယႃႈၸွမ်းၵဝ်းၼႃႇ၊ ၵႂႃႇႁႆႈၵႂႃႇၼႃးၵေႃႈ ပႂ်ႉႁူဝ်တႃႁၢင်တၢင်း ၵမ်းဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈၼႆ ၵဵပ်းသိုၵ်း ယွၼ်းသိုၵ်း ၵဵပ်းသိုၵ်း ယွၼ်းသိုၵ်း ႁဵတ်းၼႆတိၵ်းတိၵ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ